ဢေႃႈၶႃႈ ၼႆႉၵေႃႈ ႁဝ်းၶႃႈတေမႃးယုၵ်ႉလိူၵ်ႈ ၶွင်ဢၼ်သၢင်ႈဝႆႉၼႂ်း တိၵ်ႉတွၵ်ႉ ၼႆႉၶႃႈၼေႃႈ။ သၢင်ႈဝႆႉလၢႆဝၼ်းယဝ်ႉ ၵူၺ်းၵႃႈ ၶဝ်ဢမ်ႇသူင်ႇမႃးပၼ်ၼႆႉၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းမႃးတင်ႈ မႃးသႂ်ႇလဵၵ်ႈထီႈပၼ်ႇၶျီႇ ဢၼ်တိၵ်ႉတွၵ်ႉတေဢူၼ်းၶဝ်ႈမႃးပၼ်ငိုၼ်းႁဝ်းၵွၼ်ႇၶႃႈၼေႃႈ။ မႃးတီႈဢၼ်ႁဝ်းသိုဝ်ႉၼႆႉၶႃႈ။ ပေႃးယဝ်ႉၵေႃႈ ၵူတ်းမႃးလိုၼ်းသုတ်းၼႆႉၶႃႈၼႃႈ။ မႃးတဵၵ်းတီႈဢၼ်ၼႆႉၶႃႈ။ ယဝ်ႉၵေႃႈ ၶိုၼ်ႈငိုၼ်းပႆယၢင်းပၼ်ႇၶျီႇထၼႃႇၶၢၼ်ႇၼႆႉ မႃးၵူတ်းဢၼ်ၼႆႉၶႃႈ သႂ်ႇ။ ပေႃးမၼ်းၶိုၼ်ႈမႃးႁဵတ်းၼႆယဝ်ႉၼႆၵေႃႈ တဵၵ်းပၼ်ၵမ်း ထႅင်ႈၵမ်းၼိုင်ႈၶႃႈ။ ပေႃးယဝ်ႉၵေႃႈ ဢၼ်ဝႃႈႁဝ်းတေသႂ်ႇဝႆႉ ဢီးမေးလ် ဢမ်ႇၼၼ်ၵေႃႈ မၢႆၾူၼ်းၶႃႈ မၼ်းၵေႃႈတေၶိုၼ်ႈမႃးၶႃႈၼႃႇ။ မၼ်းတေသူင်ႇမႃးပၼ်ရႁတ်ႉမၼ်း သီႇတူဝ်ၶႃႈ။ ၵေႃႈတဵၵ်းသႂ်ႇပၼ်ၶႃႈၼႃႇ။ ဢၼ်ၼႆႉပဵၼ်ပၼ်ႇၶျီႇဢၼ်ႁပ်ႉငိုၼ်းၶႃႈ။ ၵွပ်ႈဝႃႈသၢင်ႈၶွင်ဝႆႉလၢႆဝၼ်းယဝ်ႉလႄႈ ၶဝ်ဢမ်ႇသူင်ႇမႃးပၼ်ၼႆၶႃႈၼႃႇ။ ၵေႃႈသႂ်ႇပၼ်ၸိုဝ်ႈ ၸိုဝ်ႈဢၼ်ၼႆႉၵေႃႈပဵၼ် ႁႂ်ႈမၼ်းမိူၼ်ၵၼ်တင်း ၼႂ်းမၢႆလဵၵ်ႈပၼ်ႇၶျီႇဢၼ်ႁဝ်းၶႃႈ လႆႈၵႂႃႇႁဵတ်းဝႆႉၼၼ်ႉၶႃႈၼႃႇ။ ပေႃးယဝ်ႉၵေႃႈ လိူၵ်ႈထၼႃႇၶၢၼ်ႇဢီႈသင်ၼၼ်ႉၶႃႈၼႃႇၶႃႈ။ ၵသိၵွၼ် ႁဝ်းၵေႃႈသႂ်ႇၵသိၵွၼ် ယဝ်ႉၵေႃႈသႂ်ႇမၢႆလဵၵ်ႈပၼ်ႇၶျီႇႁဝ်းၶႃႈလႃႈ။ တေလႆႈတူၺ်းလီလီၼၼ်ႉၶႃႈၼႃႇ ႁႂ်ႈမၼ်းပေႃးထုၵ်ႇမႅၼ်ႈၼၼ်ႉၶႃႈၼႃႇ။ ၵေႃႈၸိုဝ်ႈ ယဝ်ႉၵေႃႈလဵၵ်ႈပၼ်ႇၶျီႇၶႃႈ ၸိူဝ်းၼႆႉတႄႉ ဢမ်ႇလူဝ်ႇသႂ်ႇၶႃႈ။ ၵေႃႈတဵၵ်းသူင်ႇပၼ်ၼႆၶႃႈ။ ဢၼ်ၼႆႉမၼ်း ၼႂ်းရပုပဵၼ်ၼၢမ်းသၵုၼ်း ဢၼ်ၼႆႉ တေလႆႈသႂ်ႇၸိုဝ်ႈၶႃႈၼၼ်ႉၼႃႇ။ ဝႃႈၼႆၼၼ်ႉ ၵွပ်ႈဝႃႈႁဝ်းၶႃႈဢမ်ႇမီးၼၢမ်းသၵုၼ်းၶႃႈၼႃႇ။ ၵေႃႈဢဝ်ၸိုဝ်ႈတၢင်းလင်သေ မႃးသႂ်ႇပဵၼ်ၼၢမ်းသၵုၼ်းတႅၼ်းၼၼ်ႉၶႃႈၼႃႇ။ သင်ဝႃႈၸိုဝ်ႈမီးသွင်တူဝ်ၼႃႇ ၵေႃႈတဵၵ်းသူင်ႇတူၺ်းထႅင်ႈၵမ်းၼိုင်ႈၶႃႈ။ ဢေႃႈ မၼ်းႁႂ်ႈသႂ်ႇဢီးမေးလ်သေၶႃႈလူးၼႆႉ။ ပေႃးသင်ဝႃႈမီးဢီးမေးလ်ၵေႃႈ တဵၵ်းသႂ်ႇပၼ်ၼၼ်ႉၶႃႈၼႃႇ။ ၼၼ်ႉၶႃႈ ၵႃႈၼႆႉၵေႃႈ လဵပ်ႈလွႆးယဝ်ႉၶႃႈ။ သင်ဝႃႈသႂ်ႇမၢႆလဵၵ်ႈပၼ်ႇၶျီႇႁဝ်းယဝ်ႉၼႆၸိုင် ၵေႃႈၵူတ်းထွႆလင်ပႆၶႃႈၼႃႇ။ ၵမ်းၼႆႉ မႃးတဵၵ်းဢၼ်တီႈႁဝ်းၶႃႈလႆႈသိုဝ်ႉဝႆႉၼႆၶႃႈ၊ ၶမ်းသင်ႇသိုဝ်ႉၼႆၶႃႈၼႃႇ။ ၼႆႉၶႃႈ ပဵၼ်ၸပ်းတိၼ်လုၵ်ႈဢွၼ်ႇၼႆၶႃႈၼႃႇ။ သင်ႇသိုဝ်ႉဝႆႉ 3-4 ဝၼ်းယဝ်ႉ ၶဝ်ဢမ်ႇလႆႈသူင်ႇမႃးပၼ်ၼႆ ၵေႃႈၶႃႈတေယုၵ်ႉလိူၵ်ႈၶႃႈ။ ဢမ်ႇဢဝ်ယဝ်ႉၶႃႈ ႁိုင်ၼႃႇ ဢမ်ႇသူင်ႇမႃးပၼ်လႄႈ ဢမ်ႇဢဝ်ယဝ်ႉ။ ၼႆႉၵေႃႈ တဵၵ်းတီႈၼႆႈၶႃႈ။ ၵေႃႈ တမ်းၼိူၼ်းၵၢၼ်တေႃႇၶႃႈၼႃႇ။ ၵူတ်းထႅင်ႈၵမ်းၼိုင်ႈၶႃႈ။ ႁဵတ်ႇၽူၼ်ၼႆႉၵေႃႈ ၶႃႈဢမ်ႇသႂ်ႇဢီႈသင်ယဝ်ႉၶႃႈၼႃႇ။ ၶႃႈတေဢဝ်ၶေႃၶိုၼ်းငိုၼ်းယၢင်ႇလဵဝ်။ ၵေႃႈမႃးတဵၵ်းတီႈၼႆႈထႅင်ႈၵမ်းၼိုင်ႈၶႃႈ ဝႃႈဢၼ်ႁဝ်းၶႃႈၶိုၼ်း ဢၼ်ၶဝ်တေပၼ်မႃးငိုၼ်းၼႆႉ တေပၼ်မႃးၼႂ်းၶျွင်ႈတၢင်းလႂ်ၼႆၶႃႈၼႃႇ။ မၼ်းၵေႃႈမီးလၢႆတၢင်း လၢႆတီႈလၢႆတၢင်းၶႃႈ။ น้ำเย็นเหรอ ႁဝ်းလူဝ်ႇလႆႈတဵၵ်းဢၼ် ပၼ်ဢၼ်လဵၵ်ႈထီႈပၼ်ႇၶျီႇ ဢၼ်ႁဝ်းၶႃႈသႂ်ႇဝႆႉမိူဝ်ႈၵႆႈၼၼ်ႉၶႃႈၼႃႇ။ ၼႆႉၶႃႈ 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 မႃးတဵၵ်းလႅင်မၼ်းတီႈၼႆႈၶႃႈၼႃႇ။ ယဝ်ႉၵေႃႈ ယိုၼ်းယၼ်ၼႆႉၶႃႈ။ ၼႆႉၶႃႈ လဵၵ်ႈ သၢမ်တူဝ် သီႇတူဝ် ဢၼ်ၼႆႉ မၼ်းတေပဵၼ်လဵၵ်ႈပၼ်ႇၶျီႇႁဝ်းၶႃႈၼႃႇ။ ၵေႃႈတူၺ်းမႅၼ်ႈႁႃႉ ဢမ်ႇမႅၼ်ႈၼႆၵေႃႈ လူဝ်ႇလႆႈတူၺ်းႁႂ်ႈလီၶႃႈၼႃႇ။ ၵေႃႈမႃးတဵၵ်းယိုၼ်းယၼ်ၼႆႉၶႃႈ။ ၼႆႉၶႃႈ ၼႆႉၵေႃႈ ဢၼုမတ်ႉၵၢၼ်ၶိုၼ်ႈငိုၼ်း ယူႇရဝၢင်ႇတမ်းၼိူၼ်းၵၢၼ် တူၺ်းသႂ်ႇဝေးလႃး 3 ဝၼ်းၼႆႉၶႃႈၼႃႇ။ လဵပ်ႈလွႆးၶႃႈ။ မီးယူႇသွင်ဢၼ် ဢၼ်မိူဝ်ႈၵႆႈၼႆႉတႄႉ ငိုၼ်းၶဝ်ႈ ၼႆႉၵေႃႈ ငိုၼ်းၶဝ်ႈယဝ်ႉၶႃႈ တဵင်ႈၶဝ်ႈမႃးၵမ်းလဵဝ်ယဝ်ႉၶႃႈၼႃႇ။ ဢူဝ်ႈ ယွၼ်းၶိုၼ်ႈငိုၼ်းတႄႉ ငၢႆႈၼႃႇ။ သင်ဝႃႈႁဝ်းလႆႈသင်ႇၶွင်ၽိတ်းၼေႃႈ တဵၵ်းၽိတ်းဢမ်ႇဝႃႈ ၵူတ်ႇၽိတ်းဢမ်ႇဝႃႈၼႆၶႃႈၼႃႇ။ မၼ်းၵေႃႈ ႁဝ်းၶႃႈယုၵ်ႉလိူၵ်ႈၶိုၼ်းငၢႆႈငၢႆႈၵူၺ်းၶႃႈ။ လႅတ်းၼႃႇၶႃႈ။ ၵၢၼ်ၶိုၼ်းငိုၼ်းတႄႉ ၶဝ်တႄႉတႅမ်ႈလၢတ်ႈဝႆႉဝႃႈ 3 ဝၼ်းၼႆ ၵူၺ်းၵႃႈ ဢမ်ႇထိုင်ၼႃးထီးၵေႃႈ ငိုၼ်းၶဝ်ႈၶိုၼ်းယဝ်ႉၶႃႈၼႃႇ။ ၵေႃႈမီးၵႃႈၼႆႉၵူၺ်းၶႃႈ။